ဢိူဝ်ႈ သူဢႃႈ ႁဝ်းတေၵႂႃႇလၢၼ်ႉ KTV ၸွမ်းဢူၺ်းၵေႃႉ ႁဝ်းလႅပ်ႈတေမႃးလိုၵ်ႉဢိတ်းၼိုင်ႈၼႃႇ။ ၵႂႃႇလႄႈ။ ႁဵတ်းသင် ပွၵ်ႈၼႆႉ သူဢမ်ႇထၢမ်ယဝ်ႉႁႃႉ ဝႃႈႁဝ်းတေၵႂႃႇၸွမ်းၽႂ်။ ဢမ်ႇပဵၼ်သင်၊ ၵူၼ်းႁဝ်းၵူႈၵေႃႉ ၽႂ်ၽႂ်ၵေႃႈ မီးဢူၺ်းၵေႃႉႁင်းၽႂ်မၼ်းယူႇ၊ တေၵႂႃႇၵေႃႈၵႂႃႇလႄႈ။ ဢႃးလူဝ်း ႁဝ်းတင်းဢူၺ်းၵေႃႉ ပေႃးလႆႈၽွမ်ႉၸႂ်ၵၼ်လီယဝ်ႉ။ ၼႆႉ သူပဵၼ်ၼၢင်းယိင်းၵေႃႉလဵဝ် တေဢွၵ်ႇၵႂႃႇဢႅဝ်ႇလႄႇၸွမ်းၵူၼ်းၸၢႆးတင်းၼမ်၊ သင်ဝႃႈပဵၼ်သေလွင်ႈလွင်ႈမႃးလူး သူတေႁဵတ်းႁိုဝ်။ သူပေႃးဢမ်ႇမေႃဝူၼ်ႉပဵၼ်လွင်ႈလီသေဢိတ်းႁႃႉ၊ ၵႂႃႇၸွမ်းဢူၺ်းၵေႃႉႁဝ်းၵူၺ်းလူင် တေၸၢင်ႈမီးလွင်ႈသင်ဢႃႈ။ သူတေမႃးလၢႆမူင်း ႁဝ်းတေၵႂႃႇပႂ်ႉႁပ်ႉသူ။ မႃးလၢႆမူင်းၵေႃႈယဝ်ႉႁဝ်းလေႃႇ၊ သူပႂ်ႉၶႂ်ႈႁူႉၸွမ်းႁဵတ်းသင်တိၵ်းတိၵ်း။ တူၺ်းသူမိူဝ်ႈလဵဝ်ၼႆႉ ဢမ်ႇမိူၼ်မိူဝ်ႈဢွၼ်တၢင်းသေဢိတ်းယဝ်ႉၼေႃႈ။ ႁဝ်းၵႂႃႇယဝ်ႉၼႃႈ။ ဢလူဝ်း ႁႅင်းသပဵၼ်ႇၼၼ်ႉဢွၵ်ႇမႃးလႃႇ။ ၼႅတ်ႈၵႂႃႇလႃႈႁႃႉ၊ ဢူၺ်းၵေႃႉၶဝ်တေပႂ်ႉႁႃႉယူႇယဝ်ႉၼႄႈ။ ဢေႃႈတႄႉသူ၊ မိူဝ်ႈၼႆႉဝၼ်းၵိူတ်ႇသူ ၵေႃႉႁၵ်ႉသူ မီးၶေႃႈတွၼ်ႈသင်ပၼ်သူလႃႇ။ မႂ်ႇသုင်ဝၼ်းၵိူတ်ႇ။ ဝၢဝ်း ၵေႃႉႁၵ်ႉသူၼႆႉ ႁၵ်ႉသူတႄႉၼေႃႈ။ ဢူၺ်း သူပွၵ်ႈမႃးယဝ်ႉႁႃႉ။ ၺႃးဢဝ်လီလီယဝ်ႉ ၶႃႈၽၵ်းၵေႃႈသုၵ်းမိူဝ်ႈလဵဝ်ယဝ်ႉ။ မိူဝ်ႈၼႆႉပဵၼ်ဝၼ်းၵိူတ်ႇသူလႄႈ ႁဝ်းၵႂႃႇသိုဝ်ႉမႃးမိုဝ်းၽၵ်း ဢၼ်သူလႆႈၸႂ်ၵိၼ်လၢႆလၢႆၼၼ်ႉၼႃႇ၊ ၸိမ်းတူၺ်းလူး ဝႃႈၸွင်ႇမၼ်းဝၢၼ်ယူႇႁိုဝ်။ ဢိူဝ်ႈ ၶမ်ႈၼႆႉ ႁဝ်းလႅပ်ႈတေဢမ်ႇၵိၼ်ၶဝ်ႈတီႈႁိူၼ်းယဝ်ႉဢႃႈ။ ႁဝ်းတင်းဢူၺ်းၵေႃႉ ႁွင်ႉၵၼ်ဝႆႉယဝ်ႉဝႃႈ တေၵႂႃႇ KTV။ ပေႃးၼၼ် ႁဝ်းၵေႃႈတေၵႂႃႇၸွမ်းသူ။ သူတေၵႂႃႇႁဵတ်းသင်ဢႃႈ။ ၸူႉဢူၺ်းၵေႃႉၶဝ်ၸိူဝ်းၼၼ်ႉ ပိူၼ်ႈဢွၼ်ၵၼ်ႁေႃႈၵႃးၵႂႃႇလၢႆလၢႆ။ ပေႃးၼၼ် ႁဝ်းတေၵႂႃႇယိမ်လူတ်ႉပိူၼ်ႈသေ ၵႂႃႇသူင်ႇသူ။ ၵေႃႈယဝ်ႉလႃႈ၊ သမ်ႉတေလႆႈၵႂႃႇႁႃၶတ်းလူတ်ႉပိူၼ်ႈၵွၼ်ႇယဝ်ႉ။ သူဢမ်ႇဝူၼ်ႉတူၺ်း သမ်ႉတေၵႂႃႇဢဝ်ငိုၼ်းတီႈလႂ်မႃး။ မႃးယဝ်ႉႁႃႉ။ မဝ်းၼႃႇဢႃႈ။ ၼမ်ႉဢုၼ်ႇမီးၼႂ်းတဝ်ႈထၢတ်ႈၼၼ်ႉၼႄႈ၊ ၵႂႃႇႁႂ်ႈၵိၼ်ႁင်းၵူၺ်းသူလႄႈ။ ဢလူဝ်း ႁဝ်းမဝ်းၼႃႇဢႃႈ။ ႁဵတ်းသင်သူပႆႇၵိၼ်မဝ်း ဝႃႈပဵၼ်ၼၼ်ၼႆလႃႇ။ လၢတ်ႈသူလၢႆပွၵ်ႈယဝ်ႉ ဝႃႈယႃႇပေၵိၼ်ၼမ် ယႃႇပေၵိၼ်ၼမ်ၼႆ သမ်ႉပေႃးဢမ်ႇဢဝ်သႂ်ႇၸႂ်သေဢိတ်း။ ၼင်ႈပႂ်ႉၵမ်း ႁဝ်းတေၵႂႃႇႁႂ်ႈၼမ်ႉဢုၼ်ႇမႃး။ ၵိၼ်ၼမ်ႉဢုၼ်ႇၼႆႉလႄႈ တေလႆႈႁၢႆမဝ်း။ သုတ်းလႄႈလႄႈ ၵူဝ်လုၵ်ႈသူပ်း။ ႁဵတ်းသင်မိူဝ်ႈလဵဝ် သူပဵၼ်ၸိူင်ႉၼႆဝႆႉလႃႇ။ သူဢမ်ႇႁၵ်ႉႁဝ်းယဝ်ႉ ၸွင်ႇၸႂ်ႈႁိုဝ်။ မိူဝ်ႈႁဝ်းႁၵ်ႉသူယူႇၼၼ်ႉ သူဢမ်ႇတွၼ်ႉၶဝ်ႈၸႂ်သင်ၼိူဝ်ႁဝ်း။ မိူဝ်ႈလဵဝ်ၼႆႉ ႁဝ်းၵေႃႈလႅၵ်ႈလၢႆႈႁဵတ်းၸွမ်းၸိူင်ႉၼင်ႇ ဢၼ်သူလႆႈၸႂ်ၼၼ်ႉယဝ်ႉလူး။ ဢမ်ႇၸွမ်းၶႅၼ်သူ ဢမ်ႇၸွမ်းမႆႈၸႂ်သင်တႃႇသူ။ သူသမ်ႉတေၶႂ်ႈႁဝ်းႁဵတ်းၸိူင်ႉႁိုဝ်ထႅင်ႈလႃႇ။ ပေႃးၼၼ် ႁဝ်းတေဢမ်ႇႁဵတ်းတူဝ်ၸိူင်ႉၼႆထႅင်ႈယဝ်ႉ။ ဢမ်ႇတၢပ်ႈယဝ်ႉဝႃႈၼႃႇ။ ႁဝ်းသွင်ၵေႃႉ ပႆႇတၢင်ႇၵၼ်မိူဝ်ႈၼႆႉလႃႈ။ ၽိူဝ်ႇမီးသူလႄႈ တေလႆႈတုၵ်ႉၸႂ်လိူဝ်ၵဝ်ႇၼၼ်ႉ တႃႇမီးၼႆႉ ယင်းတေလီၵွၼ်ႇ။ ႁဝ်းႁၵ်ႉၵၼ်တႄႉ ပိူဝ်ႈၼမ်ႉယၢတ်ႇ၊ ႁဝ်းၽၢတ်ႇၵၼ်တႄႉ ၵွပ်ႈတၢင်းႁဵတ်းသူၼၼ်ႉယဝ်ႉ။